မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈပၢင်လိူၵ်ႈတင်ႈၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပၢင်လိူၵ်ႈတင်ႈၼႆႉၵေႃႈ ၸမ်ထိုင်မႃးတိၵ်းတိၵ်းယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈႁဵၼ်းၸၼ်ႉၸွမ် ၺႃးႁႂ်ႈတွတ်ႈၶႅပ်းၵၢင်ၸႂ် လိူၵ်ႈတင်ႈလူင်ႈၼႃႈ ၼႂ်းမိူင်းတႆးပွတ်းၸၢၼ်း လႄႈ မိူင်းတႆးပွတ်းဢွၵ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ယူႇတီႈၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၶႃႈၼေႃႈ လႆႈဢွၵ်ႇၽိုၼ်တမ်းငဝ်းလၢႆးဝႃႈ ၼႂ်းဝူင်ႈထူၼ်ႈ 3 လိူၼ်ထူၼ်ႈ 11 ပီ 2025 ၼႆႉ ၸဝ်ႈၼႃႈတီႈၶွင်ႇသီႇသိုၵ်းမၢၼ်ႈၶဝ် ၼႂ်းၸႄႈဝဵင်းပၢင်တလႃႉ ၼမ်ႉၸၢင် လႄႈ ၵုၼ်ႁဵင် မိူင်းတႆးပွတ်းၸၢၼ်းၼၼ်ႉ တင်းၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၶႃႈၼေႃႈ ၵေႃႈမီးလွင်ႈႁႂ်ႈလုၵ်ႈႁဵၼ်း 250 ၵေႃႉပၢႆ တွတ်ႈၶႅပ်းၵၢင်ၸႂ်လူင်ႈၼႃႈ တႃႇပၢင်လိူၵ်ႈတင်ႈ ဢၼ်ႁၢင်ႈႁႅၼ်းဝႆႉ ၼႂ်းဝူင်ႈလိုၼ်းသုတ်း ၼႂ်းလိူၼ်ထူၼ်ႈ 12 ၼႆႉၼႆၶႃႈဢေႃႈ။ သိုၵ်းမၢၼ်ႈႁၢင်ႈႁႅၼ်း တႃႇပၢင်လိူၵ်ႈတင်ႈ ပွၵ်ႈၵမ်းႁႅၵ်ႈ ၼႂ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2025 သေ ၵမ်းသွင်သမ်ႉ ပဵၼ်ၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ၼႆၶႃႈဢေႃႈ။ လုၵ်ႈႁဵၼ်းၸိူဝ်းဢၼ်တေလႆႈႁဵၼ်းလိၵ်ႈၼွၵ်ႈၶဵတ်ႇလိူၵ်ႈတင်ႈ ၸဝ်ႈၵဝ်ႇ ၼႂ်းဝၼ်းလိူၵ်ႈတင်ႈၼၼ်ႉၼႆ ၵေႃႈမီးလွင်ႈႁႂ်ႈတွတ်ႈၶႅပ်းၵၢင်ၸႂ်ဝႆႉလူင်ႈၼႃႈ ဝႃႈႁဵတ်းၸိူင်ႉၼႆ။ လုၵ်ႈႁဵၼ်းၵမ်ႈၼမ် ၸိူဝ်းဢၼ်ၺႃးႁႂ်ႈ တွတ်ႈၶႅပ်းၵၢင်ၸႂ်လူင်ႈၼႃႈၼႆႉၶႃႈ ၵေႃႈပဵၼ်လုၵ်ႈႁဵၼ်းၸၼ်ႉၸွမ်ပီ 1။ တႃႇလုၵ်ႈႁဵၼ်းၸၼ်ႉပီ 1 တေလႆႈတၢင်ႇယိုၼ်ႈၶဝ်ႈႁဵၼ်းၸၼ်ႉၸွမ်ပီၼႆႉၼႆႉ ဢၼ်တေပိုတ်ႇၼႂ်းလိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼၼ်ႉၼႆ တေလႆႈမီးလိၵ်ႈၵမ်ႉထႅမ် တီႈၼႂ်းပွၵ်ႉ ဢမ်ႇၼၼ်ၵေႃႈ တီႈပူႇၵႄႇၼႂ်းဝၢၼ်ႈဝႃႈ ပဵၼ်လုၵ်ႈႁဵၼ်းလီၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆ လုၵ်ႈႁဵၼ်းၸိူဝ်းဢၼ်တိုၵ်ႉၶိုၼ်ႈႁဵၼ်းတီႈၸၼ်ႉၸွမ် မိူၼ်ၸိူင်ႉၼင်ႇ လုၵ်ႈႁဵၼ်းပၢႆးပိင်ႇၺႃႇ လႄႈ ပၢႆးယႃႈယႃ တိုၼ်းတေလႆႈဢဝ်လိၵ်ႈၵမ်ႉထႅမ် တီႈႁူင်းၸဝ်ႈၼႃႈတီႈ ယေးဝႃႈပဵၼ်ၵူၼ်းဢမ်ႇမီးတၢင်းၽိတ်းသင်ၼႆၶႃႈဢေႃႈ။ လုၵ်ႈႁဵၼ်းၸိူဝ်းဢၼ်တိုၵ်ႉႁဵၼ်းၸၼ်ႉၸွမ်ထၢၼ်ႈသုင်ၼႆႉၼႆ ၸိူဝ်းၼၼ်ႉၼႆၵေႃႈ လူဝ်ႇလိၵ်ႈၵမ်ႉထႅမ် ၸွမ်းဢွင်ႈတီႈယူႇသဝ်း ၸဝ်ႈၼႃႈတီႈၸိူဝ်းဢၼ်ၵဵဝ်ႇၶွင်ႈၶဝ် ဢမ်ႇယွမ်းဢွၵ်ႇပၼ်လိၵ်ႈၵမ်ႉထႅမ် သင်ဝႃႈပႆႇမီးလၵ်းထၢၼ်ဝႃႈ လႆႈတွတ်ႈၶႅပ်းၵၢင်ၸႂ်လူင်ႈၼႃႈယဝ်ႉၼႆၼၼ်ႉၶႃႈဢေႃႈ။ ၸႄႈဝဵင်းၵုၼ်ႁဵင် ၸဝ်ႈၼႃႈတီႈပွၵ်ႉ ပူႇၵႄႇ ၽူႈၵုမ်း 10 ႁူဝ်ႁိူၼ်း လႄႈ ၽူႈၵုမ်း 100 ႁူဝ်ႁိူၼ်းၶဝ်ၼႆႉ လူင်းပိုၼ်ႉတီႈၸွမ်းတွႆႇၽၵ်းတူႁိူၼ်း မိူဝ်ႈဝူင်ႈထူၼ်ႈ 1 လိူၼ်ထူၼ်ႈ 11 သေၵေႃႈ ႁႃၵဵပ်းသဵၼ်ႈသၢႆမၢႆလုၵ်ႈႁဵၼ်းယဝ်ႉသေၵေႃႈ လၢတ်ႈဝႃႈ တေလႆႈတွတ်ႈၶႅပ်းၵၢင်ၸႂ်လူင်ႈၼႃႈ ဝၼ်းထီႉ 17 လႄႈ ဝၼ်းထီႉ 18 လိူၼ်ထူၼ်ႈ 11 ပီ 2025။ ၼႂ်းၶၢဝ်းတၢင်းၼၼ်ႉ လုၵ်ႈႁဵၼ်းၸၼ်ႉၸွမ် 36 ၵေႃႉ လႆႈတွတ်ႈၶႅပ်းၵၢင်ၸႂ်လူင်ႈၼႃႈ တီႈႁူင်းတွတ်ႈၶႅပ်းၵၢင်ၸႂ်သွင်တီႈ ၼႂ်းၸႄႈဝဵင်းၵုၼ်ႁဵင်ၼႆၶႃႈဢေႃႈ။ ၸႄႈဝဵင်းၼမ်ႉၸၢင် ၼႂ်းၶၢဝ်းတၢင်းဝၼ်းထီႉ 17 လႄႈ ဝၼ်းထီႉ 20 လိူၼ်ထူၼ်ႈ 11 ပီ 2025 ၼႆႉ လုၵ်ႈႁဵၼ်းၸၼ်ႉၸွမ် 79 ၵေႃႉ လႆႈတွတ်ႈၶႅပ်းၵၢင်ၸႂ်လူင်ႈၼႃႈ တီႈလုမ်းၾၢႆႇလိူၵ်ႈတင်ႈ တီႈပွၵ်ႉလႄႈဝၢၼ်ႈၼႆဢေႃႈ။ လုၵ်ႈႁဵၼ်းၸၼ်ႉၸွမ် ဢၼ်ယူႇၼမ်ႉၸၢင် တေၵႂႃႇၶိုၼ်ႈႁဵၼ်းၸၼ်ႉၸွမ် တီႈၼႂ်းဝဵင်းတႃႈလိူဝ် လၢတ်ႈၼႄဝႃႈ ဢမ်ႇလႆႈၶဝ်ႈသွပ်ႇလိၵ်ႈ တႃႇၶဝ်ႈၸၼ်ႉၸွမ်မႃး 3 ပီယဝ်ႉ ၸင်ႇႁႃလႆႈၶဝ်ႈတွပ်ႇပီၼႆႉၵူၺ်း။ ဢႃႇယုတႄႉၵေႃႈ ပူၼ်ႉ 18 ပီယဝ်ႉ။ မိူဝ်ႈၵႂႃႇလုမ်းပွၵ်ႉ တႃႇယွၼ်းလိၵ်ႈၵမ်ႉထႅမ် ၶဝ်ႈၸၼ်ႉၸွမ် ၸွမ်းၼင်ႇၶဝ်လၢတ်ႈဝႃႈ ပေႃးဝႃႈတွတ်ႈၶႅပ်းၵၢင်ၸႂ်ယဝ်ႉ ၸင်ႇၵွႆႈမႃးလႄႈၼႆ ၶဝ်လၢတ်ႈဝႃႈ တေလႆႈၵႂႃႇတွတ်ႈၶႅပ်းၵၢင်ၸႂ် ၼႂ်းၵႄႈဝၼ်းထီႉ 17 တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 11 ပီ 2025။ ၵွပ်ႈပိူဝ်ႈၼၼ်လႄႈ ပဵၼ်သမ်ႉဝႃႈ ဢမ်ႇသူၼ်ၸႂ်လွင်ႈတွတ်ႈၶႅပ်းၵၢင်ၸႂ်ၵေႃႈယဝ်ႉၼႆ တိုၼ်းဝႃႈတေလႆႈၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉယဝ်ႉၼႆၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၼၼ်ႉ လုၵ်ႈႁဵၼ်းၸၼ်ႉၸွမ် 94 ၵေႃႉ ၺႃးၸႂ်ႉႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ် တီႈလုမ်းဢုပ်ႉပိူင်ႇၵူႈလွင်ႈလွင်ႈ ဢၼ်မီးၼႂ်းၸႄႈဝဵင်းပၢင်တလႃႉ ပိုၼ်ႉတီႈထၼုၽွင်းငမ်းတူဝ်ၵဝ်ႇ ၼႂ်းမိူင်းတႆးပွတ်းၸၢၼ်းၼၼ်ႉၼႆၶႃႈ။ ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၵေႃႈ လုၵ်ႈႁဵၼ်းၸၼ်ႉၸွမ် 47 ၵေႃႉ လႆႈတွတ်ႈၶႅပ်းၵၢင်ၸႂ် မိူဝ်ႈဝၼ်းထီႉ 18 လႄႈ 19 တီႈလုမ်းၶွမ်ႇမသျိၼ်ႇလိူၵ်ႈတင်ႈ ဢၼ်မီးၼႂ်းႁူၵ်းပွၵ်ႉဝၢၼ်ႈ ပိူဝ်ႈတႃႇလႆႈလိၵ်ႈၵမ်ႉထႅမ်။ လုၵ်ႈႁဵၼ်းၵေႃႉၼိုင်ႈ ဢၼ်ၺႃးႁႂ်ႈတွတ်ႈၶႅပ်းၵၢင်ၸႂ်ၼၼ်ႉ လၢတ်ႈဝႃႈ လုၵ်ႈႁဵၼ်းၵမ်ႈၼမ်တႄႉၵေႃႈ တွတ်ႈၶႅပ်းၵၢင်ၸႂ် သၢၼ်ၶတ်း ဝႃႈႁဵတ်းၸိူင်ႉၼႆၶႃႈ။ ၸႄႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်း ၸဝ်ႈၼႃႈတီႈၽူႈၵွၼ်းပွၵ်ႉဝၢၼ်ႈၶဝ် ၵဵပ်းၶေႃႈမုၼ်း လုၵ်ႈႁဵၼ်းၸၼ်ႉၸွမ် ၼႂ်းၶၢဝ်းတၢင်းဝၼ်းထီႉ 12 လႄႈ 15 လိူၼ်ထူၼ်ႈ 11 ပီ 2025 သေၵေႃႈ လၢတ်ႈဝႃႈ တေလႆႈတွတ်ႈၶႅပ်းၵၢင်ၸႂ်။ ၵူၺ်းၵႃႈဝႃႈ ၶၢဝ်းယၢမ်းၼၼ်ႉၼႆ ၶဝ်ယင်းပႆႇလႆႈႁပ်ႉႁူႉဝႃႈ တေလႆႈၵႂႃႇတွတ်ႈၶႅပ်းၵၢင်ၸႂ်။ ယိင်းၸၼ်ႉၸွမ်ၵေႃႉၼိုင်ႈလၢတ်ႈဝႃႈ ၽွင်းလုၵ်ႈႁဵၼ်းၶဝ်ၵႂႃႇယွၼ်းလိၵ်ႈၵမ်ႉထႅမ်တႃႇၶဝ်ႈႁဵၼ်း ၸၼ်ႉၸွမ်ၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈဝႃႈ ပေႃးဝႃႈတွတ်ႈၶႅပ်းၵၢင်ၸႂ်ယဝ်ႉၵွၼ်ႇ ၸင်ႇတေၸၢင်ႈဢွၵ်ႇပၼ် ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးၶႃႈၼေႃႈ တီႈၼႂ်းမိူင်းတႆး ဝႃႈႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ပီႈၼွင်ႉၶႃႈ ၶေႃႈမုၼ်းဢၼ်ၼႆႉၼႆၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ၵဝ်ႉငဝ်ႈသုၼ်ႇလႆႈၵူၼ်း ၸိုင်ႈတႆး SHRF ဢွၵ်ႇဝႆႉၼႆၶႃႈ။ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၸွင်ႇပႃးမီးၵူၼ်းမႃးႁႃသဵင်ၵၢင်ၸႂ်ႁႃႉၼႆၼေႃႈ ယူႇတီႈပီႈၼွင်ႉႁဝ်းၶႃႈလူး ၵႂႃႇပၼ်သဵင်ၵၢင်ၸႂ်ယဝ်ႉႁႃႉ ဢမ်ႇၼၼ်ၵေႃႈ ဝူၼ်ႉတေၵႂႃႇပၼ် ယဝ်ႉၵေႃႈ မၢင်ၵေႃႉၵေႃႈဝႃႈ ႁဝ်းတႄႉ ဢမ်ႇၶႂ်ႈပၼ်ယဝ်ႉလႄႈ ၸိူင်ႉၼႆၵေႃႈ တေမီးပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈၶဝ်ႈဢၢၼ်ႇၶဝ်ႈတူၺ်းလႆႈထႅင်ႈယူႇၶႃႈၼႃႇ။ ဢမ်ႇဝႃႈတေပဵၼ်တီႈၼႂ်းဝႅပ်ႉသၢႆႉ ပေႃးယဝ်ႉၵေႃႈ တီႈၽဵတ်ႉၼႆၶႃႈၼေႃႈ ယူႇတီႈၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၼႆၵေႃႈ တေလႆႈဝႃႈဢွၵ်ႇဝႆႉလၢႆလၢႆၽႃႇသႃႇၶႃႈၼေႃႈ ၽႃႇသႃႇတႆး ၽႃႇသႃႇမၢၼ်ႈ ၽႃႇသႃႇဢင်းၵိတ်ႉ လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ မၼ်းတေဢမ်ႇမိူၼ်မိူဝ်ႈၵူႈပွၵ်ႈ တီႈမိူၼ်ၼင်ႇပီပွၵ်ႈဝၼ်းၼၼ်ႉၼၼ်ႉၶႃႈၼႃႇ။ မိူဝ်ႈဝၼ်းၼၼ်ႉတႄႉၵေႃႈ ပိူၼ်ႈတွတ်ႈၶႅပ်းၵၢင်ၸႂ်ဝၼ်း မၼ်းပၢင် လွင်ႈတွတ်ႈၶႅပ်းၵၢင်ၸႂ်လူင်ႈၼႃႈၵေႃႈမီးယူႇ ၵူၺ်းၵႃႈဝႃႈ ပိူၼ်ႈႁဵတ်းပွၵ်ႈလဵဝ်ႁဵတ်းၼႆၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉတႄႉၵေႃႈ သမ်ႉတေႁဵတ်းယူႇလၢႆပွၵ်ႈလၢႆၵမ်းၼႆၶႃႈၼေႃႈ။ ပွၵ်ႈၵမ်းထီႉၼိုင်ႈတႄႉၵေႃႈ တေႁဵတ်းၼႂ်းဝၼ်းထီႉ 28 လိူၼ်ထူၼ်ႈထီႉ 12 ၼႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။